မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ဢိတ်ႇသရေးလႄႈ ဢီႇၵျိပ်ႉ ၽွမ်ႉသူင်ႇၵႅတ်ႉၶဝ်ႈယူးရူပ်ႉ။ ယွၼ်ႉဝႃႈ ယူးရူပ်ႉမီးလွင်ႈလူဝ်ႇၵႅတ်ႉ တႃႇမႃးတႅၼ်းတၢင်ၵႅတ်ႉ ဢၼ်ဢဝ်တီႈရတ်ႉသျႃးၶဝ်ႈမႃးၼၼ်ႉလႄႈ မိူဝ်ႈဝႃး ဝၼ်းထီႉ 15 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 2 ၶမ်ႈ ပီတႆး 2116 ၼီႈ ဢိတ်ႇသရေးလႄႈ ဢီႇၵျိပ်ႉ လႆႈလူင်းလၢႆးမိုဝ်း တေသူင်ႇၵႅတ်ႉသၽႃႇဝ ၶဝ်ႈယူးရူပ်ႉ ဝႃႈၼႆ။ ႁွင်ႈၵၢၼ်လူင်ၽၢႆႇႁႅင်းထၢတ်ႈဢိတ်ႇသရေးဝႃႈ ဢၼ်လႆႈလူင်းလၢႆးမိုဝ်းၸွမ်းယူးရူပ်ႉပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်း ဢၼ်ပၼ်ၶႂၢင်ႉႁႂ်ႈဢိတ်ႇသရေး သူင်ႇၵႅတ်ႉၶဝ်ႈယူးရူပ်ႉ ဝႃႈၼႆ။ ၵွပ်ႈၼၼ် ဢိတ်ႇသရေးတေသူင်ႇၵႅတ်ႉ လတ်းၽၢၼ်ႇလွတ်ႇၵႅတ်ႉ ႁိမ်းၽင်ႇပၢင်ႇလၢႆႇ မႅတ်ႉတီႇထရႄးၼီးယၼ်း ၶွင်ဢီႇၵျိပ်ႉ ယူႇတီႈမိူင်းဢီႇၵျိပ်ႉသေ တေသူင်ႇဢွၵ်ႇၵႅတ်ႉ ၵႂႃႇသွတ်ႇတူဝ်ႈယူးရူပ်ႉ ဝၢႆးသေတူၵ်းလူင်းလႆႈၸႂ်ၵၼ် ဝႃႈၼႆ။ ဢီႇၵျိပ်ႉပဵၼ်မိူင်းဢၼ်ႁဵတ်းဢွၵ်ႇၵႅတ်ႉသေတႃႉ ယွၼ်ႉၵႅတ်ႉတႃႇၸႂ်ႉၼႂ်းမိူင်းၼၼ်ႉ လူဝ်ႇၼမ်ၶိုၼ်ႈမႃးသေ မီးလွင်ႈယၢပ်ႇၽိုတ်ႇတႃႇသူင်ႇဢွၵ်ႇၼွၵ်ႈမိူင်းၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။